ၼႅတ်ႈဝႆႈတၢင်းပီ ဝၢၼ်ႈလီဢမ်ႇတၼ်းတူၺ်း၊ ၼႅတ်ႈမၢင်ႇတၢင်းၸူဝ်ႈ ႁိူၼ်းႁူဝ်ဢမ်ႇတၼ်းမႄး၊ ၼႅတ်ႈဝႆႈၵူႈမိူဝ်ႈ ၶေႃႈသိူဝ်ႇပေႃးတၢၼ်ႇၶႅပ်းၶႆ၊ ၼႅတ်ႈလၢတ်ႈၼႅတ်ႈၸႃ တႃပေႃးဢမ်ႇတၼ်းၽႅပ်ႉ၊ ၼႅတ်ႈႁွမ်ငိုၼ်းႁွမ်ၶဝ်ႈ ထၢင်ႇတၢင်းထဝ်ႈမီးၵႆ၊ ၼႅတ်ႈႁွမ်ၶဝ်ႈႁွမ်ငိုၼ်း တိုၼ်းဢၢၼ်းၵိုၵ်းၵမ်ႇၽႃႇ၊ ၼႅတ်ႈၵိၼ်ၽၵ်းၵိၼ်ၶဝ်ႈ ထၢင်ႇဢမ်ႇထဝ်ႈသမ်ႉယၢၼ်၊ ၼႅတ်ႈၵိၼ်ၶဝ်ႈၵိၼ်ၽၵ်း ထၢင်ႇတေလၵ်ႉသမ်ႉငိူဝ်ႈ၊ ၼႅတ်ႈၵိၼ်ၼႅတ်ႈၽဵဝ်ႈ ၶဵဝ်ႈပေႃးမၢင်ႇပဵၼ်တႅဝ်း၊ ၼႅတ်ႈဢိုၼ်ၸၢင်ႈၶမ်ၶေႃး ၵိၼ်လေႃးၽသႂ်ႇတႅၵ်ႇ၊ ၼႅတ်ႈၵိၼ်ဢမ်ႇဝၢၼ် ၼႅတ်ႈသၢၼ်ဢမ်ႇၶိုၼ်ႈ၊ ၼႅတ်ႈႁဵတ်းလူႉငၢႆႈ ၼႅတ်ႈပၢႆႈၶူဝ်းသုမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵွပ်ႈပိူဝ်ႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၽိတ်ႈမွၵ်ႇလၢတ်ႈပၼ် မဵတ်ႉတႃႇ မင်ႇၵလႃႇ သျႄးပၼ် တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇဝႃႈယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸွၵ်းလႂ်ၸဵင်ႇလႂ် ၼႂ်းလူၵ်ႈၵမ်ႇၽႃႇလေႃးၵ တေလီတေၵျႃႉ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈဢဝ်ၽိင်ႈထုင်း တၢင်းႁၢင်ႈလီ ၶွင်ပူႇႁဝ်းၼၢႆးႁဝ်း ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ တူၵ်းထွင်ႈယူႇဝၢၼ်ႈမိူင်းလႂ် ၸႂ်ၼၼ်ႉ ႁႂ်ႈမီးတၢင်းႁၵ်ႉပႅင်း ၼႂ်းၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႆလႄႈ သျႄးပၼ်ၼမ်ၼမ် မွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယွတ်ႈတူၼ်း ၸႂ်ထိုင်ၸူးႁၵ်ႉဢွၼ်ႇ သၢဝ်လုၵ်ႈတႆးၵေႃႈ ႁၵ်ႉဢွၼ်ႇမူၺ်ၽွင်။ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင် ၵၢင်ၸႂ်ၸၢႆးမၢဝ်ႇပီၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူတ်ႈလႅင်းၼႃႈမုင်ႈပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃႈ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ်။ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင် ယူႇႁၢင်ႇၵႆၶၢၼ်ႉႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်။ ၸူးႁၵ်ႉပီႈဢွၼ်ႇမူၺ်ၽွင် ထိုင်ၶိင်ႇမွၵ်ႇၵွၼ်ႇၶၢဝ်းၵတ်းမႃး ၶၢဝ်းမိူဝ်ႈၽွင်းႁၼ် မွင်းႁၼ်ႁၵ်ႉၵၼ်ၼႃႇ တိုၵ်ႉၵႆၵၼ်ယူႇ။ ၵမ်းၼႆႉ ပွၵ်ႈၼႆႉ သင်ဝႃႈႁႃးပီႈၼွင်ႉ လႆႈႁၼ်ၵၼ်မႃး ပီႈၸွင်ႇလၢတ်ႈၼႄၼွင်ႉ လွင်ႈဢၼ်ပီႈႁၵ်ႉၼွင်ႉၼႃႇ ဢၼ်ဝႃႈ ဢမ်ႇလၢတ်ႈၵေႃႈ ၶိုၼ်းၼွင်ႉလႆႈႁူႉယူႇ။ ၶၢဝ်းမိူဝ်ႈၽွင်းမွၵ်ႇၵွၼ်ႇ ပီႈ ၸႂ်ပီႈသိူဝ်းၸေႃႉလူၺ်ႈၸွမ်း ၶၢဝ်းၵတ်းမိူဝ်ႈ မူၺ်ၼႃႈယွတ်ႈတူၼ်း ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်။ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင် ၵၢင်ၸႂ်ၸၢႆးမၢဝ်ႇပီႈၼႆႉ ဢၼ်ႁၵ်ႉၼွင်ႉတေႃႇၸူးတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူတ်ႈလႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃႈ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ်။ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင် ယူႇႁၢင်ႇၵႆထၢၼ်ႈႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင် ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင် ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆးၸူးႁၵ်ႉဢွၼ်ႇမူၺ်ၽွင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ထိုင်ၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၵေႃႈယဝ်ႉၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ် ပိၼ်ႇမွၵ်ႇလၢတ်ႈပၼ် ထွမ်ႇတၢင်းၼၼ်ႉ တူၺ်းတၢင်းၼႆႉ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ပိတ်ႉၸေး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽိတ်ႉၼင်ႇၼႆ ၽိတ်ႉ 13 ၶမ်ႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ လိူၼ် 11 လပ်း တေလပ်းမိူဝ်ႈၽုၵ်ႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ တေငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ၵေႃႈလႆႈဢဝ်သဵင်ၵွင်သဵင်မွင်း ၶွင်လဵၼ်ႈ ၶွင်လဵၼ်ႈ ၵူၼ်းထဝ်ႈၵူၼ်းၵႄႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈဢွၼ်ႇမိူဝ်ႈလဵဝ်ၵေႃႈ မေႃႁႆႈၵွင်ႁႆႈမွင်းၵၼ်ထူၼ်ႈ။ ပေႃးၸိူင်ႉၼင်ႇၼၼ် လေႃႇမုၼ်တူၼ်ၸႂ်ပၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမူၼ်ႈပျေႃႇသႃႇယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် တေဢမ်ႇလႆႈတူၵ်းတၢင်းယၢတ်ႇၵိၼ်း တေဢမ်ႇလႆႈတူၵ်းတၢင်းတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇပၢတ်ႈထၼႃႇတၢင်းၼႃႈလူဝ်ႇ။ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ ႁဵတ်းၼႅတ်ႈႁႃမႅတ်ႈ မႅတ်ႈမၼ်းၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး သဵင်ၵွင်သဵင်မွင်း လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆး လႆႈမူၼ်ႈလႆႈပျေႃႇ လႆႈသႃႇယႃႇသိူဝ်းၸႂ် ၶမ်ၼႂ်ၵိၼ်ဝၢၼ် ႁဵတ်းၵၢၼ်တူဝ်ႈတွၼ်းၵၼ် ၼႃႈႁိူၼ်းတႃယေး ၽူဝ်လႄႈမေး ႁၵ်ႉၵၼ်ပႅင်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼေႃႈ။ ၸူႉႁၵ်ႉမူၺ်ၼုမ်ႇၽွင် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိုဝ်ႈဝႃႈမူၺ်ၼႆႉ မၼ်းၸပ်းယူႇတၢင်းၼႆႉ ၸပ်းလႅၼ်လိၼ်မိူင်းၶႄႇ မိူင်းတႆးပွတ်းႁွင်ႇႁဝ်းၶႃႈၼေႃႈ။ လွင်ႈဝႃႈမူၺ် မူၺ်ၶမ်းၼႄႇ မူၺ်ၼုမ်ႇၽွင်ၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈၵေႃႈတေၶၢဝ်သွတ်ႇလွတ်ႈ ႁၢင်ႈလီလဝ်ႈ တင်းတူဝ်တင်းၸႂ် တင်းပၢႆးဝူၼ်ႉ တင်းဢၵျၢၼ်ႇ တင်းပိင်ႇၺႃႇၺၢၼ်ႇ တင်းၶႅၼ်ႇလူင်ႉလႅၼ်ႇ ၼၼ်ႉၼႃႇ ပိူၼ်ႈထိုင်ႁွင်ႉဝႃႈမူၺ်ၼေႃႈ။ မၼ်းပဵၼ်ၼင်ႇၼႆၶႃႈ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းတႆးႁဝ်း ပိူၼ်ႈၸႂ်ႉဝႃႈႁၢင်ႈလီ လွင်ႈႁၢင်ႈၽၢင် ၵႃႇယတူဝ်ၶိင်းမဵဝ်းလဵဝ် ၸႂ်ပိူၼ်ႈၵေႃႈႁၢင်ႈလီပႃး ၼၢင်းယိင်းတႆးႁဝ်း။ ပိူၼ်ႈႁွင်ႉဝႃႈ ၵႃႇယတူဝ်ၶိင်းၵေႃႈႁၢင်ႈလီ ၵႃႇယၵမ်ႇ ဝၸီႇၵမ်ႇ မေႃဢုပ်ႇမေႃလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉ ၼမ်ႉတုမ်ႇငေႃး ၶေႃးဢမ်ႇႁၵ်း ၵႂႃႇတူၵ်းဝၢၼ်ႈမိူင်းလႂ် ၵေႃႈမီးတၢင်း ဢမ်ႇလိုမ်းတေႃႇပေႃႈတေႃႇမႄႈ ဢမ်ႇလိုမ်းၸိူဝ်ႉလိုမ်းၶိူဝ်းသေလႄႈ ႁၵ်ႉလုၵ်ႈႁၵ်ႉလၢၼ် ႁၵ်ႉပီႈႁၵ်ႉၼွင်ႉ ႁၵ်ႉပေႃႈႁၵ်ႉမႄႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼၢင်းယိင်းတီႈလီၶႃႈ ၵူၺ်းၼႃႇဝႃႈ ၵမ်းဢေႇ မၼ်းၵေႃႈၸိူဝ်းၸမ်ႉ မီးတၢင်းယဵၼ်ႇငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ဢမ်ႇလႆႈလဵပ်ႈႁဵၼ်းႁူႉတၢင်းယဵၼ်ႇငႄႈ ၽိင်ႈထုင်းတၢင်းႁၢင်ႈလီၵေႃႈ ၸႂ်ပိတ်းၸႂ်ပွတ်း ၸႂ်လမ်ၸႂ်ၵမ်ယူႇတႃႇသေႇၵေႃႈမီးဢေႃႈ။ ၵွပ်ႈပိူဝ်ႈမၼ်းပဵၼ်ဝူတ်ႈၵၢမ်ႇၵဝ်ႇၶွင်ပိူၼ်ႈ တီႈပိူၼ်ႈလႆႈႁဵတ်းမႃး တီႈပိူၼ်ႈယၢမ်ႈလႆႈ ၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵေႃႈလႄႈမႃးသၢၼ်ၶတ်းပၼ် တၢင်းလီတၢင်းမျၢတ်ႈ တၢင်းမူၼ်ႈတၢင်းပျေႃႇ သႃႇယႃႇသိူဝ်းၸႂ် ၼႂ်းပၢၼ်ၵူၼ်း ႁဵတ်းႁႂ်ႈၵႂႃႇတၢင်းလႂ်ယူႇတီႈလႂ် ပေႃးဢမ်ႇလႆႈမူၼ်ႈလႆႈပျေႃႇမိူၼ်ၼင်ႇပိူၼ်ႈ ၼႃႈငေႃးၶေႃးႁၵ်း ၼႃႈတူႈၸႂ်လမ်ၸႂ်ၵမ်ယူႇတႃႇသေႇ ၸိူင်ႉၼင်ႇၼႆၵေႃႈမီး ၵူၺ်းၼႃႇပဵၼ်ၵမ်းဢေႇဢေႇၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 30 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 လွင် 13 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ 13 ၶမ်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈပဵၼ်လိူၼ်ၵိၵ်ႉၼေႃႈ တေလႆႈလပ်းၵူပ်ႉ တေလႆႈလပ်း လိူၼ် 11 လပ်းဝၼ်းမိူဝ်ႈၽုၵ်ႈၶႃႈ။ ၸိူဝ်ႉၸၢတ်ႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၵေႃႈ ဝၼ်းမိူဝ်ႈၽုၵ်ႈၶႃႈၼေႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းသေလႄႈ ပေႃးတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈယဝ်ႉၼႆၵေႃႈ တႃႇတီႈတေတႆႈဢဝ်ၶိုၼ်းၼၼ်ႉၵေႃႈ ပဵၼ်သွၵ်ႉၵျႃး ဝၼ်းသုၵ်းတီႈ 1 ၼႂ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 11 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပေႃးပဵၼ်ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ်ႁဵတ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလႄႇၵၼ်တေၸႃႉပူၵ်းႁိူၼ်းမႂ်ႇ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီ ဢမ်ႇလႄႇၵၼ်ၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မိူဝ်ႈၼႆႉ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢဵၼ်ဢၼ်တီႈတေၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီၵေႃႈယဝ်ႉ ဢမ်ႇလႄႇၵၼ်ၶႃႈ။ ၸိူဝ်းၸႃႉပဵၼ်ၵူၼ်းၸၢႆး ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ ၵေႃႉတီႈပဵၼ်မေး ဢမ်ႇႁူႉၸၵ်းလွၵ်းလၢႆး လွၵ်းလႅၼ်း လွၵ်းလႅၼ်ၶွင်ၽူဝ်ၼႆၵေႃႈ မၼ်းဢွၵ်ႇႁိူၼ်းၵႂႃႇ မၼ်းၵႆႉလႆႈၵႂႃႇလႆႈမေးမႂ်ႇမႃးထႅင်ႈ။ ဢမ်ႇၼၼ်ၵေႃႈ ၵႂႃႇႁၢႆလၢႆၵႂႃႇ ပဵၼ်လိူၼ်ပဵၼ်ပီ ႁဵတ်းၵႂႃႇႁဵတ်းမႃး ၵႂႃႇၸွမ်းၶႆႈ ပဵၼ်ဝႃႈ ၵႂႃႇဢဝ်မေးမႂ်ႇထႅင်ႈၼၼ်ႉလူး။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၼၢင်းယိင်း ပေႃးႁဝ်းမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ဝၼ်းၼၼ်ႉ မၼ်းမူၺ်ႉပေႃႈၵႃး ဢမ်ႇလီၵႂႃႇ ယိူၼ်ႉဢဝ်ဢမ်ႇပႆႇလီၵႂႃႇ ၼႆလူး။ တၢင်းလၵ်းလႅမ်ၶွင်ၼၢင်းယိင်း တေလႆႈႁူႉတၼ်းၵၼ်။ ပေႃးဢမ်ႇႁူႉတၼ်းၵၼ်ၵေႃႈ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉၵိၼ် ယူႇတႃႇသေႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တေလႆႈၶုၵ်းၶူၼ်ႉဝူၼ်ႉဢဝ် တၢင်းၵျၢင်ႉလီၵမ်လီၵေႃႈယဝ်ႉ ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်တူဝ်လိၵ်ႈတူဝ်လၢႆးၵေႃႈယဝ်ႉ ယိင်းလႄႈၸၢႆး ၸၢႆးလႄႈယိင်း ၼင်ႇႁိုဝ်ႁဝ်းၶႃႈ တေပွင်ႇၸႅင်ႈလႅင်း တၢင်းပဵၼ်ယူႇၼႂ်းပၢၼ်ၵူၼ်း။ ၽူဝ်လႅၼ်ႁဝ်း ႁဝ်းၵေႃႈႁူႉတၼ်း လွၵ်းလၢႆးလွၵ်းလႅတ်းလွၵ်းလႅၼ်မၼ်း၊ မေးလႅၼ်ႁဝ်း ႁဝ်းၵေႃႈႁူႉၸၵ်း လွၵ်းလၢႆးလွၵ်းလႅတ်းလွၵ်းလႅၼ်မၼ်းသေလႄႈ မၼ်းတေလႆႈတိူင်ႇပၢင်ႇႁူႉတၼ်းၵၼ်။ ၵူၺ်းၼႃႇ ပေႃးၽႂ်ဢမ်ႇမီးပိင်ႇၺႃႇၺၢၼ်ႇ ပိူၼ်ႈဝႃႈၵႂႃႇတၢင်းၼၼ်ႉၵေႃႈယုမ်ႇ ပိူၼ်ႈဝႃႈႁဵတ်းဢၼ်ၼၼ်ႉၵေႃႈယုမ်ႇ ၽိူဝ်ႇႁူႉတူဝ်မႃး ႁဝ်းပေႃးလႆႈပဵၼ်ႁၢင်ႉ ႁဝ်းပေႃးလႆႈပဵၼ်မၢႆပႅတ်ႈယဝ်ႉ ႁဝ်းပေႃးလႆႈလူႉသုမ်းပႅတ်ႈယဝ်ႉ ၼၼ်ႉလူး။ ပေႃးႁဝ်းဢမ်ႇမီးတၢင်းၶတ်းၸႂ် ဢမ်ႇမီးပိင်ႇၺႃႇၺၢၼ်ႇ ၼႂ်းပၢၼ်ၵူၼ်း ၵူၺ်းၼႃႇဝႃႈ ၸိူဝ်းၸႃႉႁူပ်ႉထူပ်းထိုင်ၺႃးထွမ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်မႃး ၼႃႈႁိူၼ်းပိူၼ်ႈၵေႃႈ ၶိုၼ်ႈယႂ်ႇတူဝ်းတွၼ်း ႁိူဝ်ႈႁိူင်းပိူင်းသႂ်ၶမ်ၼႂ် ဢလူဝ်ႇလူဝ်ႇ ဢမ်ႇလႆႈသိူင်ႇၵိၼ်သိမ်းၵိၼ်တေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁၵ်ႉၵၼ်ပႅင်းၵၼ် မဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈတေႃႇၵၼ် ၸွႆႈထိုင်ပီႈထိုင်ၼွင်ႉ ၸွႆႈထိုင်ပေႃႈထိုင်မႄႈ တင်းသွင်ပႃႈသွင်ၽၢႆႇ ၼၼ်ႉၶႃႈယဝ်ႉၼေႃႈ။ ႁဝ်းၶႂ်ႈႁႂ်ႈပီႈၼွင်ႉတႆး လႆႈၶိုၼ်ႈယႂ်ႇၵတ်းယဵၼ်တူဝ်းတွၼ်းၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၵူၼ်းၸၢႆးဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉၵႂႃႇတႃႇပႆတၢင်းႁိုဝ် ႁူပ်ႉထူပ်းသႂ်ႇ ၽေးၵိုင်ႉၵၢင်ႉ ၽေးမၢၵ်ႇပုမ်ႇမၢၵ်ႇပွင် ၵွင်ႈမွၵ်ႇမျေႃႇထႃႇဝႃႇ ၵႂႃႇၵႂႃႇမႃးမႃး ၺႃးၸူၼ်ၸီႉဢဝ် ဢုၵ်ႉၸႃႇပိၵ်ႉၸေး ၸူၼ်ဢဝ်ငိုၼ်းၶမ်း ၸွမ်းၵႄႈၵၢင်တၢင်းဝႃႈ ၼၼ်ႉလူး မၼ်းပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ဢမ်ႇပႆႇလီ မိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉတႄႉ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 13 ၸိူဝ်ႉၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ် သိုဝ်ႉၶၢႆတီႈလိၼ် လွင်ႈၼႆႉလႆႈယူႇၶႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈသိတ်ႉထိ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶႃႈ။ ယဝ်ႉၵေႃႈ ၽုၵ်ႇသွမ်ႈ မိူဝ်ႈၼႆႉ ဢဝ်မွၵ်ႇဢဝ်လူင် လႆႈလီၶႃႈၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တႃႇတီႈတေဢဝ်မွၵ်ႇဢဝ်လူင် မိူဝ်ႈၼႆႉ ၶႅမ်ႉၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး တၢၼ်ႇတႆႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပီႈၼွင်ႉႁဝ်းၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ တိမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေလႃႈလီၶျႃးဝႆႉတီႈတႅမ်ႇၼေႃႈ။ ဢဝ်ၵူဝ်းၵႂၢႆႇဝႆႉတီႈသုင် ၶွင်မီးၵႃႇထႃႇ ၶွင်မီးဢၸရိယႃႇ မုၼ်ၽွင် တီႈဢဝ်ပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ သြႃႇတေႃႇၸဝ်ႈသြႃႇသမႃး ၽူႈၵျၢင်ႉလီၵမ်လီ ၸဝ်ႈႁဝ်းလူင်းဝႃႇ ၸဝ်ႈႁဝ်းယူႇၼႂ်းဝႃႇ လူင်းသိမ်ႇၼႂ်းဝႃႇ 3 လိူၼ် မွၵ်ႇမႆႉ မွၵ်ႇမႆႉၶွင် မႆႉလႅင် မႆႉၽိူၵ်ႇ မႆႉၶၢဝ် မွၵ်ႇမႆႉဢၢႆႁွမ်ဢၢႆႁိုၼ်း တီႈၸဝ်ႈႁဝ်းၶႃႈလႆႈဢဝ်လူင်းၼႂ်းသိမ်ႇၼႃႇ ၵွပ်ႈပိူဝ်ႈဝႃႈ ပူႇသိၼ်ၼၢႆးသိၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈၵႂႃႇၵၢၼ်ၵႂႃႇၵျွင်းၼႆႉ ပေႃးၸဝ်ႈသြႃႇႁဝ်းလူင်းသိမ်ႇယဝ်ႉ ပိူၼ်ႈၵေႃႈတေဢဝ်ၸႃႇၵ ၸႅၵ်ႇမႅင်ႇၽေပၼ် ဢူတ်ႇမွၵ်ႇဝႃႈ လူင်ႇမွၵ်ႇဝႃႈ ၶူဝ်းမွၵ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈဢဝ်မႃးၸေႈၼႂ်းၼမ်ႉမူတ်းၼမ်ႉသႂ် ပၼ်လုၵ်ႈပၼ်လၢၼ်ဢၢပ်ႇၵၼ် မၼ်းပဵၼ်ပုၼ်ႈၽွၼ်းလီၼႃႇလူး။ ပေႃးၸိူင်ႉၼင်ႇၼၼ် ၸဝ်ႈသြႃႇႁဝ်းၵေႃႈ ထိုင်မဵတ်ႉတႃႇႁႂ်ႈၶဝ် ပေႃးၸေႇတီႇပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင်ပွင်လေႃး ၼွၵ်ႈဢဝ်မႃးပွင်လေႃး ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မင်ႇၵလႃႇလီၼႃႇ တႃႇႁဝ်းၶႃႈတေလႆႈၼပ်ႉယမ်ၵူဝ်းၵႂၢႆႇသေလႄႈ ၵျုၵ်ႉမုၼ်းပဝ်ႇၶႃႇထႃႇသွင်ႇၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈလႆႈၼပ်ႉယမ်ၵူဝ်းၵႂၢႆႇ။ ပေႃးၸိူင်ႉၼင်ႇၼၼ် တိမ်ႇပႆႇသဵင်ႈ ယႃႇပေၶျႃးဝႆႉတီႈတႅမ်ႇ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵျုၵ်ႉမုၼ်းပဝ်ႇၶႃႇထႃႇသွင်ႇၸႂ်ပၼ်။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃးတမ်းဝိုတ်ႉဝိုဝ်ႉ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈဢေႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈယဝ်ႉ ၶွင်သုင်ႇသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈၵေႃႈယဝ်ႉၼေႃႈ ပဵၼ်ၶွင်လီၼပ်ႉယမ်ၵူဝ်းၵႂၢႆႇ ပဵၼ်ၶွင်ၵူဝ်းၵႂၢႆႇၼပ်ႉယမ် မီးၵႃႇထႃႇ မီးဢၸရိယႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတႆႈဝႆႈၽြႃး ၼႃႈၶဵင်ႇၽြႃးသၢမ်လႅမ်ႈ တီႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီသဝ်ႁႃႈလႅမ်ႈ ပဵၼ်ၼင်ႇၼႆၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈပႃႇၼႃႇသႅင်ႇ တီႈႁဝ်းၶျႃႉၶူဝ်းၵုၼ်ႇ ပႃႇၼႃႇသႅင်ႇ တီႈႁဝ်းၽုၺ်ႇသႅင်ႇ ၽၢႆႇသၢႆႉမိုဝ်းႁဝ်း ပေႃးဝၢႆႇၼႃႈဢွၵ်ႇသႅင်ႇ ဢၼ်ၼၼ်ႉ 16 လႅမ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ တေၸႃႉတႅပ်း တေၸႃႉသိုဝ်ႉမႆႉ တႃႇတီႈတေဝႆႉႁဵတ်းႁိူၼ်းႁဵတ်းႁူဝ်ႉ လႆႈလီဢေႃႈ။ လွင်ႈမႆႉမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝဵင်းၵဵင်းမႆႇ မီးၼမ်ႉပိงၶႅၼ်ႈၵၢင် ၽၢႆႇတူၵ်းမႄႈၼမ်ႉပိงၵေႃႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈၼၼ်ႈတီႈလဵဝ်ၶႃႈ။ ၽၢႆႇဢွၵ်ႇၽဵၼ်ႇမႄႈၼမ်ႉပိง ၵေႃႈမီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈၼၼ်ႈတီႈလဵဝ်ၶႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိงၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်ႇ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ပိူဝ်ႉ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇ တီႈဢမ်ႇလီၵၢတ်ႇလီၵျႃႇလႃးလႃး တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ တေဢမ်ႇႁၢမ်းၵၢၼ်ႁၢမ်း တေဢမ်ႇလႆႈႁၢမ်းၵၢၼ်ႁၢမ်းငၢၼ်း ၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်းႁဝ်း ၼင်ႇႁိုဝ်တေႁိူင်းပိူင်းသႂ် ၶမ်ႈၼႂ် ၼင်ႇႁိုဝ်ႁဝ်းတေမီးတၢင်းလီသေဢွၼ်တွၼ်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ပိူၼ်ႈလႄႉၵၼ် ပူႇၸေႃႇတႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇၵျူဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်း မိူဝ်ႈၽုၵ်ႈၼႆႉယဝ်ႉၶႃႈ။ လိူၼ် 11 လပ်း ၵျႃႇသပတေး ဝၼ်းၽတ်းထီႉ 31 ႁႂ်ႈလႆႈၵူဝ်းၵွႆႇတႆႇပႅတ်ႈၵၼ်သေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆၵျူဝ်ႇၵျူဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ႁၵ်ႉလုၵ်ႈလၢင်းလုၵ်ႈလၢၼ်ၼႆၵေႃႈ ယႃႇပေလိုမ်းၶႃႈ ပူႇၸေႃႇၵူဝ်းၵွႆႇတႆႇပၼ်ၶဝ်။ ႁဝ်းပဵၼ်လုၵ်ႈလၢင်းလုၵ်ႈလၢၼ် ပေႃႈမႄႈ မႄႈထဝ်ႈ မႄႈပႃႈ ပေႃႈလုင်း ပိူၼ်ႈယူႇယၢၼ်ၵႆ ပိူၼ်ႈဢမ်ႇလႆႈမႃးၵူဝ်းၵွႆႇ ႁဝ်းၸိူဝ်းၸႃႉယူႇၸမ်တီႈႁဝ်း ၵႂႃႇပူႇၸေႃႇၵူဝ်းၵွႆႇ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ လႆႈၼႆၵေႃႈ ႁဝ်းၵေႃႈၽိတ်ႈပၢင်းပူႇၸေႃႇမႃးၵူဝ်းၵွႆႇတႆႇပၼ်ပေႃႈပၼ်မႄႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ ပၼ်မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေလီ။ မွင်ၵေႃႉတိုၵ်ႉၺႃးပိူၼ်ႈတီႉပိူၼ်ႈၺွပ်း မွင်ၵေႃႉတိုၵ်ႉၺႃးပိူၼ်ႈမၢပ်ႇပိူၼ်ႈမႂ် မွင်ၵေႃႉတိုၵ်ႉၺႃးပိူၼ်ႈသေပိူၼ်ႈၼႄး မွင်ၵေႃႉတိုၵ်ႉဢွၵ်ႇတူၵ်းထွင်ႇတူၵ်းၶွၵ်ႈမႃး ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ လွႆၵျူဝ်ႇၵျူဝ်ႇပိူဝ်ႉပႅတ်ႈသေလႄႈ ၸင်ႇၵွႆႈပွၵ်ႈမႃးယူႇႁိူၼ်းယူႇယေး မႃးယူႇၸွမ်းၽူဝ် မႃးယူႇၸွမ်းမေး မႃးယူႇၸွမ်းလုၵ်ႈလၢင်းလႆႈ မၼ်းတေပဵၼ်မင်ႇၵလႃႇ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးႁဝ်းၶႃႈလႆႈတႆႇပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ လိူၼ် 11 တေလပ်းမိူဝ်ႈၽုၵ်ႈယဝ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ ပေႃးပဵၼ်လုၵ်ႈဝၼ်းၵေႃႈ လုၵ်ႈဝၼ်းသွၵ်ႈၵျႃႇ ဢမ်ႇဝႃႈ တင်းၼုမ်ႇလႄႈထဝ်ႈ တင်းယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ တီႈပဵၼ်လုၵ်ႈဝၼ်းသွၵ်ႈၵျႃႇ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈတႆႇလွႆၵျူဝ်ႇၵျူဝ်ႇပိူဝ်ႉပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ႁဝ်းၵေႃႈပဵၼ်ၵူၼ်းၼႆႉ ပီႈၼွင်ႉႁဝ်းၶႃႈ ယူႇၼႂ်းလူၵ်ႈလေႃးၵီႇယၵေႃႈပဵၼ်ၵူၼ်းၼႆႉ ပီႈၼွင်ႉႁဝ်းၶႃႈ ၵၢမ်ႇၸတႃႇၵေႃႈ မၼ်းၵေႃႈမီးၶိုၼ်ႈမီးလူင်း မိူၼ်ၼင်ႇၵၼ်။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းလႆႈလွႆးပႅတ်ႈ သုၵ်ႈပႅတ်ႈ သီပႅတ်ႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတတြႃး ၵႃႇထႃႇသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ႁဝ်း တ တီႈႁဝ်းၼႆႉ ၵႂႃႇႁဝ်းၵေႃႈတေႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီးသေလႄႈ ႁဝ်းတူၵ်းထွင်ႇဝၢၼ်ႈမိူင်းလႂ် ႁဝ်းၵေႃႈဢမ်ႇတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈႁၢမ်းၵၢၼ်ႁၢမ်းငၢၼ်း ဢမ်ႇလႆႈတုၵ်ႉ ဢမ်ႇလႆႈယွၼ်း ဢမ်ႇလႆႈၵူႈ ဢမ်ႇလႆႈႁိမ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ပၢၼ်ပဵၼ်ၵူၼ်း ၼၼ်ႉၶႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၼႆလႄႈ ၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈပုၵ်ႈၸေႃႇၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ပၢႆဢမ်ႇပေႃးၸိူဝ်းၸႃႉပဵၼ် ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ယႃႇပေလႆႈၵၢတ်ႇလႆႈၵျႃႉ ၶၢတ်ႇလိုၼ်းလပ်း ႁႂ်ႈလႆႈတႆႈပႅတ်ႈ ပႅၵ်ႉသမ်ႉဝႃႈ ႁၵ်ႉၵၼ်တၢၼ်ႇလႂ် ယူႇၸွမ်းၵၼ်မႃးႁိုင်တၢၼ်ႇလႂ် ပေႃးထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉမႃး ၵၼ်တေႃႇတေႃႇၶႃႈလႃႈ။ ၵူၼ်းႁဝ်းဢၼ်ဝႃႈၼၼ်ႉ တၼ်ႇႁႃႇၵိလေႇသႃႇ မၢင်ၵေႃႉႁၢမ်ႈသီးလႆႈ မၢင်ၵေႃႉႁၢမ်ႈထိင်းလႆႈ မၢင်ၵေႃႉႁၢမ်ႈသီးဢမ်ႇလႆႈ မၢင်ၵေႃႉႁၢမ်ႈထိင်းဢမ်ႇလႆႈ ၼၼ်ႉၼေႃႈ။ ၸွင်ႇႁၼ်ၶႃႈၼႆ မၢင်ၵေႃႉ မိူဝ်ႈတိုၵ်ႉၼႆႉႁၵ်ႉၵၼ်ထူၼ်ႈ ၽိူဝ်ႇမေးတိုၵ်ႉႁႃမၢၼ်းမႃး ၵူၼ်းၸၢႆးၵႂႃႇလၵ်ႉလဵၼ်ႈထႅင်ႈယဝ်ႉ ၸွင်ႇႁၼ်ၶႃႈၼႆ မီးမႃးတင်းၼမ်ယဝ်ႉလူး ပီႈၼွင်ႉႁဝ်းၶႃႈ။ ၼၼ်ႉၼေႃႈ ၵွပ်ႈပိူဝ်ႈထိုင်ၽွင်းယၢမ်းၵၢမ်ႇၸတႃႇႁဝ်းဢူၼ်ႈပိူဝ်ႉ ၵေႃႉတီႈပဵၼ်ၽူဝ် ႁၼ်ဝႃႈမေးတိုၵ်ႉႁႃတေမီးလုၵ်ႈၼႆႉ တၢၼ်ႇလီလူလွမ်လုမ်းလႃး ၼင်ႇႁိုဝ်လုၵ်ႈတေဢွၵ်ႇမႃးပဵၼ်လုၵ်ႈလီလုၵ်ႈမျၢတ်ႈ မၼ်းဢမ်ႇႁဵတ်း မၢင်ၵေႃႉ မၼ်းလိူၵ်ႈတႃႇတီႈတေၵႂႃႇလဵၼ်ႈၵေႃႉၼၼ်ႉၵေႃႉၼႆႉထႅင်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ ထိုင်ၽွင်းယၢမ်းၵၢမ်ႇဢူၼ်ႈပိူဝ်ႉ ၶွင်ၼၢင်းယိင်းလႄႈၵူၼ်းၸၢႆး ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ မေးမၢၼ်းၵေႃႈတႆႈလႆႈ မီးလုၵ်ႈလဵၵ်ႉလုၵ်ႈလႅင်ၵေႃႈတႆႈလႆႈ တဵၼ်းၼၢင်းၽိူၵ်ႇဢၢင်ႇၵၢဝ်ႇ ပဵၼ်သၢႆမႁႃႇမႅတ်ႉတႃႇ ဢမ်ႇၸႂ်ႈသၢႆလမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးသၢႆလမ်ၼၼ်ႉ ဢဝ်ၵၼ်ႁႂ်ႈလႆႈလူႉလႆႈသုမ်း လႆႈသဵင်ႈလႆႈတႅၵ်ႇလႆႈယၢႆႈ လႆႈပၢႆႈပႅတ်ႈၵၼ် လႆႈပဵၼ်ႁၢင်ႈပဵၼ်မၢႆႈတေႃႇၵၼ် ၼၼ်ႉမၼ်းထႅင်ႈသၢႆၼိုင်ႈၵူၺ်းၼႃႇ။ သၢႆႁဝ်းၶႃႈၼႆႉ ဢမ်ႇယူႇလီၼင်ႇႁိုဝ်တေယူႇလီ ဢမ်ႇမၢၵ်ႈမီးၼင်ႇႁိုဝ်တေမၢၵ်ႈမီး မီးယဝ်ႉၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်တၢင်းမၢၵ်ႈမီး ၵတ်းယဵၼ်တူဝ်တွၼ်းၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းၶႃႈထိုင်ၶတ်းၸႂ်ၶိုင်ပွင် ဢဝ်ယိပ်းယိုၼ်ႈသူင်ႇပၼ်ပီႈၼွင်ႉတႆးယူႇ ၵူႈမိူဝ်ႈၵူႈဝၼ်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၽူႈႁူႉပွင်ႇၸႅင်ႈလႅင်းၼႂ်းၵၢမ်ႇၸတႃႇတူဝ်ၸဝ်ႈၵဝ်ႇၵေႃႈ လဵဝ်ဝႃႈ ၵဝ်ၼႆႉၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉၼႃႇၼေႃႈ ၵဝ်တေတႆႈပႅတ်ႈၼေႃႈ ႁဵတ်းတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ၽိူဝ်ႇၽိူဝ်ႇတေၶိုၼ်ႈ ၼိုင်ႈသိုပ်ႇၼိုင်ႈၶိုပ်ႈၼိုင်ႈသွၵ်ႇ ပေႃးလူင်းလူင်းပဵၼ်ဝႃႈ ၵဵဝ်ႇၸႂ်ႁႅင်းၵေႃႈ တူၺ်းလူး ၵႃႈပၢၼ်လုၵ်ႈၵႃႈပၢၼ်လၢၼ်ၼေႃႈ ၸုပ်ႈၼွင်ႉၵဝ်တူၺ်းလူး ပိူၼ်ႈပေႃးလႆႈ ၵႃးၵေႃႈလႆႈပဵၼ်လမ်း ၶမ်းၵေႃႈပိူၼ်ႈပေႃးလႆႈသႂ်ႇသၢႆၶေႃးသေႃးၵဵဝ်ႇ ပီႈႁူမူင်းၶူၺ်း ပိူၼ်ႈပေႃးလႆႈတိုဝ်းၵၼ်ယဝ်ႉ ပိူၼ်ႈပေႃးလႆႈၸႂ်ႉၸၢမ်ႇႁပ်ႉၶၢမ်ႇ တူၺ်းလူး ၵဝ်ၼႆႉ 30 ပီၵေႃႈယဝ်ႉ 30 ပီၵေႃႈယႃႇ 40 ပီၵေႃႈပဵၼ်ဢၼ်ၵၢတ်ႇဢၼ်ၵျႃႇ 50 ပီသမ်ႉၶႅၼ်းၼႃႇ ဢူဝ်ႈ ပိူၼ်ႈပေႃးမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ပိူၼ်ႈပေႃးလႆႈပဵၼ်ပေႃႈထဝ်ႈမႄႈထဝ်ႈ ၵဝ်ၼႆႉတူၺ်းလူး ဝိၼ်ႇဝၢႆႇၵႂႃႇတၢင်းလႂ် ၽႂ်လႂ်ၵေႃႈပေႃးဢမ်ႇၼပ်ႉယမ်တေႃႇၵဝ် ၼၼ်ႉၵွပ်ႈဢီႈသင်ၵေႃႈ ဝူၼ်ႉဢဝ် ပီႈၼွင်ႉႁဝ်းၶႃႈၼေႃႈ ၵွပ်ႈပိူဝ်ႈမေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇၼႄႇ။ ထိုင်ၽွင်းယၢမ်းဝႃႇသၼႃႇႁဝ်းတၢၼ်ႇလီထုၵ်ႇယဝ်ႉ ႁဝ်းသမ်ႉမႃးၵဝ်ဢမ်ႇၼပ်ႉယမ် ၵဝ်ဢမ်ႇၵူဝ်းၵႂၢႆႇ ၼၼ်ႉလူး မၼ်းပဵၼ်ၼင်ႇၼႆ မၼ်းပဵၼ်ဝူတ်ႈၽႂ်ၵၢမ်ႇမၼ်း။ ပေႃးၸိူင်ႉၼင်ႇၼၼ် လိူၼ်လပ်းၼႆႉ ပိူၼ်ႈလႄႇၵၼ်တႆႈပႅတ်ႈၵႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉပိူၼ်ႈဢဵၼ်းဢၢၼ်းဝႃႈ တီႈၵဝ်ႁဵတ်းမႃးႁႃလႆႈၼႆႉၼေႃႈ လႆႈဢဝ်ပိင်ႇၺႃႇၺၢၼ်ႇ ႁိုဝ်လႆႈၶႂ်ႈယွႆႉဢဵၼ်ႁႅင်းပိင်ႇၺႃႇၺၢၼ်ႇၵဝ်ႁဵတ်းမႃး ၶတ်းၸႂ် ၵဵဝ်ႇၸႃးႁွမ်သိမ်းငိုၼ်းၶမ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေးႁိူၼ်းယေး တင်းၽူဝ်တင်းမေး ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဵတ်းႁိူၼ်းမႂ်ႇဢွၼ်ႇမႃးၵေႃႈ တေလႆႈယူႇႁိူၼ်းမႂ်ႇ မီးၵႃးမႂ်ႇဢွၼ်ႇမႃးၵေႃႈ တေလႆႈၶီႇမိူၼ်ၼင်ႇပိူၼ်ႈ ၼၼ်ႉလူး ၸိူဝ်းၸႃႉပိူၼ်ႈမီးယိူင်းမၢႆတႄႉ ပိူၼ်ႈမီးပၢႆးဝူၼ်ႉၼင်ႇၼႆလႄႈ လိူၼ်မူၼ်းပိူၼ်ႈၵေႃႈဢမ်ႇၵတ်ႉဢမ်ႇၵျႃႉ လိူၼ်လပ်းပိူၼ်ႈၵေႃႈဢမ်ႇၵတ်ႉဢမ်ႇၵျႃႉ ပိူၼ်ႈၵႂႃႇပုၵ်ႉၸေႃႇမႃးၵူဝ်းၵႂၢႆႇတႆႈယူႇထႃႈသေ ၵူၺ်းၼႃႇ ၸိူဝ်းၸႃႉဢမ်ႇလႆႈတႆႈ ဢူဝ်ႈ ငိုၼ်းၶမ်းႁဵတ်းမႃးႁႃလႆႈ ၵမ်းလိုၼ်းသုတ်း ဢမ်ႇလႆႈၸႂ်ႉဢမ်ႇလႆႈၸၢမ်ႇၶႃႈ။ မၢင်ၵေႃႉၵေႃႈမႃးၸပ်းယေႃးၵႃႇၼႃႇ ၼွၼ်းၶၢၼ်ၸႂ်ယူႇသေလႄႈ တႃၽႅပ်ႉတူၺ်း မေးၵေႃႈတေယူႇၸမ် ပိူၼ်ႈၵေႃႈဢမ်ႇၶႂ်ႈယူႇၸမ် ၽူဝ်တၢၼ်ႇလီယူႇၸမ်ၵေႃႈဢမ်ႇၶႂ်ႈယူႇၸမ် ဢုၵ်ႉၸႃႇပိၵ်ႉၸေး တႃႇတေလႆႈၸႂ်ႉၸၢမ်ႇ တႃႇတေလႆႈၵိၼ်လႆႈၼုင်ႈလႆႈဝႆလႆႈၵႂႃႇလႆႈပႆ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈ ၵေႃႈဢမ်ႇလႆႈၸႂ်ႉဢမ်ႇလႆႈၸၢမ်ႇ ဢမ်ႇလႆႈႁပ်ႉၶၢမ်ႇ မၢင်ၵေႃႉၵၢမ်ႇသမ်ႉႁၢႆႉၼႃႇ ႁဵတ်းမႃးႁႃလႆႈ ၵမ်းလိုၼ်းသုတ်း ဢမ်ႇတၼ်းလႆႈၸႂ်ႉ လႆႈလူႉႁၢႆတၢႆပႅတ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးပႅတ်ႈ။ မၢင်ၵေႃႉႁဵတ်းမႃးႁႃလႆႈ ၽူဝ်ႁုပ်ႈဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပၢႆႈၵႂႃႇထႅင်ႈ ဢဝ်ၵႂႃႇဢဝ်မေးမႂ်ႇပႅတ်ႈထႅင်ႈ။ ၼၢင်းယိင်းႁုပ်ႈဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပၢႆႈၵႂႃႇဢဝ်ၽူဝ်မႂ်ႇထႅင်ႈ။ ၵေႃႉတီႈပဵၼ်ၽူဝ်ၵေႃႈ ၼမ်ႉတႃၵေႃႈ ပေႃးဢမ်ႇလႆႈႁိူတ်ႇလႆႈႁႅင်ႈ ပၢႆဢမ်ႇပေႃးလႆႈလဵင်ႉလုၵ်ႈလၢႆထႅင်ႈ ၼၼ်ႉၼေႃႈ ၼၼ်ႉၼေႃႈ လႆႈလဵင်ႉလုၵ်ႈၵေႃႉလဵဝ်ထႅင်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းဢမ်ႇလႆႈလူလွမ်လုမ်းလႃး ၵူၺ်းၼႃႇဝႃႈ ၼႃႈႁိူၼ်းလႂ် ၽူႈလႂ် ၸဝ်ႈလႂ် ၵေႃႉလႂ် ၵူၼ်းလႂ် လႆႈလူလွမ်လုမ်းလႃး ဢၼ်ဝႃႈၼၼ်ႉ တၢင်းႁၵ်ႉ တၢင်းပႅင်း တၢင်းမဵတ်ႉတႃႇ ဢေးလူ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မၼ်းယူႇၼႂ်းၸႂ် တင်းသွင်ၽၢႆႇ သွင်ၽၢႆႇယဝ်ႉ။ ၵဝ်ဢမ်ႇၶႂ်ႈၺိတ်ႉဢဝ်မႂ်း မႂ်းဢမ်ႇၶႂ်ႈၺိတ်ႉဢဝ်ၵဝ် ၵဝ်ဢမ်ႇၶႂ်ႈပေႉၵိၼ်မႂ်း မႂ်းဢမ်ႇၶႂ်ႈပေႉၵိၼ်ၵဝ် မဵတ်ႉတႃႇ ဢေးလူ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၼၼ်ႉၶႃႈယဝ်ႉ။ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂႆႇ တႆႈပႅတ်ႈယူႇတႃႇသေႇ ၼႂ်းလိူၼ်လပ်း ၼႃႈႁိူၼ်းပိူၼ်ႈၵေႃႈ ၶိုၼ်ႈယႂ်ႇ ၸွင်ႇႁၼ်ၶႃႈ မီးႁိူၼ်းယဝ်ႉ။ ဢူဝ်း ၵေႃႈဢမ်ႇလႆႈ ၶၢတ်ႇပိူၼ်ႈယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ လုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉယဝ်ႉၶႃႈ လိူၼ် 11 လပ်း ဝၢႆးဢွၵ်ႇဝႃႇ ပီသႃႇသၼႃႇ 2567 ဝႃႇၼႆၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလၢႆ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂႆႇလၢႆ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ တၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ မိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸႄႈၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈဢၼ်ၼႆႉၶႃႈဢေႃႈ သႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈလိူၼ် 11 လပ်း ႁႂ်ႈလႆႈတႆႈပႅတ်ႈၵၼ်ၶႃႈဢေႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ႁဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ်။ ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူႇ။ ယူႇၸမ်ၵၼ်ၵေႃႈႁၵ်ႉယူႇ၊ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ၊ ၸႂ်ႁၵ်ႉဢွၼ်ႇၸၢႆး မီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ၸူမ်းတႄႉတႄႉၶႃႈ မူၺ်ၶမ်းၶႃႈၼေႃႈ၊ ပေႃႈထဝ်ႈသၢႆမၢဝ်း လွမ်ႉမုၼ်တူၼ်ၸႂ်ပၼ်ၶႃႈၼေႃႈ။ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း မႄႈထဝ်ႈတီႈယူႇတၢင်းမိူင်းၽၢင် ပေႃႈထဝ်ႈတီႈယူႇတၢင်းမႄႈႁွင်ႈသွၼ်ၶႃႈ တီႈလႆႈတုၵ်းယွၼ်းၵၼ်မႃးလၢႆဝၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼွၵ်ႈဝဵင်း တီႈယၢမ်ႈၵႂႃႇပုၵ်ႈၸေႃႇ တီႈဝၢၼ်ႈႁူၺ်ႈမၢၵ်ႇၽိူင်း တီႈႁိူၼ်းမႄႈထဝ်ႈၼႃးၼႆႉၵေႃႈ ပေႃးတပႄးလႆႈမိူဝ်းယဝ်ႉၵေႃႈ တေမိူဝ်းလႄႇႁႃ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဢဵၼ်ဢၼ်တီႈတေၽိတ်ႈပၢင်းမိူဝ်းဝႆႉ ဝၼ်းတီႈႁိူၼ်းတီႈသႅင်ႇ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵူဝ်းၵႂႆႇ ဢဝ်ၶွင်လီၶွင်မျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ ၽိတ်ႈပၢင်းမႃးဝႆႉတီႈႁိူၼ်းတီႈသႅင်ႇ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမႄႈထဝ်ႈၼႃး လႆႈလပ်းတႃလိုမ်းမိူင်း ၵႂႃႇပႅတ်ႈႁဝ်းယဝ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈပႅတ်ႈမိူဝ်းၽုၵ်ႈ တႃႇတီႈတေတႆႈဢဝ်မိူဝ်းႁိုဝ်း ယူႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆးၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸႃႉတွင်ႈထၢမ်ဝႃႈ ပဵင်းလူင် ၵျွင်းပဵင်းလူင် ၸွင်ႇပိူၼ်ႈမီးပွႆးၵထိင်ႇပီၼႆႉ မီးဢေႃႈ။ ပွႆးၵထိင်ႇၶိၼ်းၶႃႈ မီးဝၼ်းလိူၼ် 12 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူဝ်တီႈ 11 ၼႆႉ ပီႈၼွင်ႉႁဝ်းၶႃႈ ဝၼ်းလိုၼ်းသုတ်းၶွင်ၵၢၼ်ႁဵတ်းပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းပဵင်းလူင်ၶႃႈ ၽႂ်ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပွႆးၵထိင်ႇၵေႃႈ ၵပ်းသိုပ်ႇမိူဝ်းတီႈၵျွင်းပဵင်းလူင် တီႈၸဝ်ႈၶူးၸေႃး ပီႈၼွင်ႉႁဝ်းၶႃႈၼေႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈၼႆႉၵေႃႈ ယႃႇပေၼုင်ႈၶူဝ်းလဵင်းသီလမ် ယႃႇပေၼုင်ႈၶူဝ်းလဵင်းသီၵမ်ထဝ်ႈ သီသွမ်ႇထဝ်ႈ သၢမ်သီၼႆႉ ငိူင်ႉဝႄႈ ၼုင်ႈၶူဝ်းလဵင်းသီသွမ်ႇၼုမ်ႇၼႆႉ သီလႅင်ၼႆႉ သီပိူၵ်ႇမၢၵ်ႇၸွၵ်း သီၶမ်းၼႆႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇၼႆႉ သီလိူင် သီၶွင်ႇၼႆႉ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႄႇ။ ၵမ်းၼၼ်ႉၵေႃႈ ဢဝ်ၶီႈမုၵ်ႉ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူႈမိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆၵေႃႈယဝ်ႉ တေဢွၵ်ႇႁိူၼ်းၵႂႃႇ ၽုၺ်ႇသႅင်ႇၶၢႆၶူဝ်းၵုၼ်ႇတီႈၵၢတ်ႇၵေႃႈယဝ်ႉ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးၵျႃႇသပတေးဝၼ်းၽတ်း ယႃႇပေၼုင်ႈၶူဝ်းလဵင်းသီလမ် သီၵမ်ထဝ်ႈ သီသွမ်ႇထဝ်ႈ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူႈမိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ၸွင်ႇႁၼ်ၵႃႉၵၢၼ်ၵႃႉၵၢၼ်ၶၢႆ သႅင်ႇႁဝ်းၵိုၼ်းတႃႇသေႇ ပေႃးၸေးလေး ၵူၺ်းၼႃႇဝႃႈ ၺႃးၽေးၼမ်ႉ ပေႃးၸေးလေး ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈလုၵ်ႉၽိုၼ်ႉၵၼ်ၶိုၼ်ႈမႃးယဝ်ႉ ၸူမ်းၸွမ်းၶႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်း ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၼေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင်ဢေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းပွၵ်ႈတေႃႇႁူးၵၢင်ဝၼ်း ငိူင်ႉဝႄႈသီၶွင်ႇလႄႈ သီၽိူၵ်ႇမၢၵ်ႇၸွၵ်းၶႃႈ။ ၵိူတ်ႇၺႃးပွၵ်ႈတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼေႃႈ။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး လႄႇၵၼ်သုင်းသွင်ၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ပွၵ်ႈတေႃႇႁူးၵၢင်ဝၼ်း ပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ၵိူတ်ႇဝၼ်းပွၵ်ႈတေႃႇႁူး ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း။ ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉၶႃႈ။ ပိူၼ်ႈလႄႇၵၼ်ငိူင်ႉဝႄႈ သီၽိူၵ်ႇမၢၵ်ႇၸွၵ်းလႄႈ သီၶမ်း။ ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃး လႄႇၵၼ်သုင်းသွင်ၸႂ် သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ်ႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ် သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ပုၵ်ႈၸေႃႇ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵူၼ်းပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းတၼင်းလႃႇ ဝၼ်းၸၼ်ပဵၼ်ပုၼ်ႈၽွၼ်းလီ။ ပွၵ်ႈတေႃႇႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ဢမ်ႇလႄႇၵၼ်ၵႂႃႇသိုဝ်ႉၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း။ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပဵၼ်ပုၼ်ႈၽွၼ်းလီၶႃႈ ပဵၼ်တၢင်းၵျၢင်ႉလီၵမ်လီ ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၵၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 လိူၼ် 12 မႂ်ႇ 1 ၶမ်ႈ ၼၼ်ႉပဵၼ်ဝၼ်းႁူဝ်ၶဝ်ႈ။ ဝၼ်းၸၼေႇ ဝၼ်းသဝ် တီႈ 2 တၼင်းၼူၺ်ႇ ဝၼ်းတိတ်ႉ တီႈ 3 လႆႈလီၼႃႇၶႃႈ။ လိူၼ် 12 မႂ်ႇ 1 ၶမ်ႈ 2 ၶမ်ႈ 3 ၶမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ပေႃးပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 ဝၼ်းၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇလီလဵင်ႉၼေႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 14 ၶမ်ႈ ပဵၼ်လိူၼ် 11 လပ်း ဝၼ်းသိၼ်ဝၼ်းၽြႃး တေလႆႈၵျိူဝ်းၸႃးႁၢင်ႈႁႅၼ်း ၵႃႇယမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၵျိူဝ်းၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵျိူဝ်းၸႃးႁဵတ်းႁၢင်ႈသၢင်ႈပွင် ၸဵမ်ဝၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၼႂ်းဝၼ်းသိၼ်ဝၼ်းၽြႃး မိူဝ်ႈၽုၵ်ႈပႂ်ႉထႃႈ ထွမ်ႇယိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇၵၢင် ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ ၵေႃႉၸုမ်းၸုမ်း သွင်ၵေႃႉၽူဝ်မေး သွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈ သၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ် တင်းၽူဝ်တင်းမေး တင်းပေႃႈမႄႈလုၵ်ႈ တႅမ်ႈၼႃႇမၸိုဝ်ႈသဵင် သႂ်ႇၼႂ်းလႅမ်ႈတဵၼ်း ၸုမ်းလဵဝ်ၵၼ်သေလႄႈ ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၽႂ်ၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ လိူၼ် 12 မႂ်ႇ 1 ၶမ်ႈ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ လုၵ်းတၢင်းၼႂ်းသုတ်းၶႃႈ။ ဝၼ်းလိူၼ်လပ်း ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႈ တင်ႈပုၵ်းတင်ႈပဵၼ်ဝၼ်းဢွၼ်တၢင်းသုတ်းယူႇယဝ်ႉ။ ပၢႆဢမ်ႇပေႃးမိူဝ်ႈၽုၵ်ႈ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆပႃး တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႇၸၢင်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ။ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ လွင်ႈလႂ်ၵေႃႈယဝ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ တေမၢၵ်ႈမီးတူဝ်းတွၼ်း။ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၶႃႈ။ မိူင်းတႆးၵေႃႈ တႆႈပႅတ်ႈမိူဝ်ႈၽုၵ်ႈၼေႃႈ။ တႆႈဢဝ်ၶိုၼ်းဝၼ်းမိူဝ်ႈႁိုဝ်း မိူၼ်လဵဝ်ၵၼ်တင်း မိူင်းတႆးလႄႈမိူင်းထႆးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ လႆႈယွၼ်းသူးတွင်းတိူင်ႇယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃးတီႈပၢတ်ႈထၼႃႇ လႆႈယွၼ်းသူးတွင်းတိူင်ႇ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉၶၢမ်ႇဢဝ် တေဢဝ်ပိတ်ႉၸုပၼ်ႇတေႃႇပေႃး ထိုင်ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႊၸုင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉၵေႃႈ ၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် လူင်းဢလၢင်းလွင်ႈလႂ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးတၢင်းမၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။